မႂ်ႇသုင်ၶႃႈ ၵူႈၵေႃႉ တီႈဢၼ်ႁဝ်းလူင်းၶလိပ်ႉၵႂႃႇ တီႈဢၼ်ႁဝ်းမႃးလႄႇမိူင်းၵဝ်ႇ မိူင်းယွၼ်ႉယုၵ်ႉ တီႈၵၢၼ်ၸၼပူႇရီႇၶႃႈၼေႃႈ။ ဢမ်ႇလႆႈလူင်းၶလိပ်ႉၶိုၼ်းၵေႃႈ ႁိုင်တိူဝ်ႉလႆႈလူင်းၶိုၼ်းမိူဝ်ႈၼႆႉၼႆၶႃႈၼေႃႈ။ ဢမ်ႇပေႃးမီးၶၢဝ်းယၢမ်းလႆႈမႃးတတ်းတေႃႇၼႄတႆးၵေႃႉၶဝ်ၶႃႈ။ မိူဝ်ႈၼႆႉႁဝ်းၵေႃႈတေမႃးဝႄႉၼွၼ်းတီႈ ၶိူၼ်ႇသီၼၶရိၼ်ႇၼႆၶႃႈၼႃႇ ၵေႃႈယူႇၸင်ႇဝတ်ႇၵၢၼ်ၵူၺ်းၼင်ႇၵဝ်ႇၶႃႈ။ ဢၼ်ၼႆႉႁဝ်းၸွင်ႇဝႆႉၼႂ်းဢွၼ်ႊလၢႆႊၼႆၶႃႈၼႃႇ ပေႃးႁဝ်းမႃးၼႆၵေႃႈ ႁဝ်းမႃးၶျႅၵ်ႉဢိၼ်ႊတၢင်းၼႂ်းၼႆၵေႃႈ ႁဝ်းၵေႃႈဢွၵ်ႇမႃးထၢႆႇလွပ်ႈလွပ်ႈၸွမ်းၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈမၼ်းတေမီး တူႈၶိပ်ႇတုၵ်ႉၵတႃႇၶႃႈၼႃႇ ၶဝ်ၵေႃႈတေပၼ်ၶိပ်ႇသွင်ၵမ်းၼႆၶႃႈၼေႃႈ ၶဝ်ပၼ်မႃးလဵၼ်သွင်ဢၼ်ၼႆၶႃႈ။ ဢၼ်ၼႆႉၵေႃႈတေပဵၼ်တၢင်းၼွၵ်ႈမၼ်းၼႆၶႃႈၼေႃႈ တီႈႁဝ်းတေၵႂႃႇၼွၼ်းၵေႃႈတေပဵၼ်တၢင်းတႂ်ႈၼုၼ်ႉၶႃႈ။ ႁၢင်ႈလီၼႃႇၼႆၶႃႈၼေႃႈ တီႈၼွၼ်းၼႆႉၵေႃႈတေယူႇၼႂ်းၼမ်ႉၼႆၶႃႈ။ ဢၼ်ၼႆႉတေပဵၼ်ၶိူၼ်ႇၼႆၶႃႈၼႃႇ။ ၸင်ႇဝတ်ႇၵၢၼ်ၸၼပူႇရီႇၼႆႉ မီးၶိူၼ်ႇၼမ်ၼႃႇၼႆၶႃႈၼႃႇ။ ပေႃးဝႃႈမႃးလွင်ႈၽႅင်ၸိူဝ်းၼႆႉၵေႃႈ ယူႇတီႈၵၢၼ်ၸၼပူႇရီႇၵႃႈၼမ်ၶႃႈၼေႃႈ။ သင်ဝႃႈႁဝ်းၶျႅၵ်ႉဢိၼ်ႊယဝ်ႉၼႆၵေႃႈ တေမီးလူတ်ႉပႂ်ႉႁပ်ႉႁဝ်းလူင်းၵႂႃႇသူင်ႇ တၢင်းတႂ်ႈပုၼ်ႉၼႆၶႃႈၼေႃႈ။ ပေႃးဝႃႈႁွင်ႈႁဝ်းယူႇတၢင်းတႂ်ႈၵေႃႈ တေမီးလူတ်ႉႁပ်ႉသူင်ႇၼႆၶႃႈ။ ႁဝ်းဢမ်ႇလူဝ်ႇလႆႈယုၵ်ႉၵပဝ်ႇႁဝ်းလူင်းၵႂႃႇၵူၺ်းၼႆၶႃႈၼႃႇ တေမီးလူတ်ႉ လူင်းသူင်ႇႁႂ်ႈၶႃႈ။ ပေႃးဝႃႈမႃးၵႃႈၼႆႉတႄႉ ဢမ်ႇလူဝ်ႇလႆႈမႆႈၸႂ်တီႈဢၼ်ယုၵ်ႉၶူဝ်းၶိုၼ်ႈၶိုၼ်ႈလူင်းလူင်းၶႃႈၼႃႇ။ မီးၵူၼ်းၵႂႃႇသူင်ႇၶႃႈၼႃႇ။ ယဝ်ႉၵေႃႈတေမီးၵူၼ်း ႁိဝ်ႈထူင်ၶူဝ်းႁဝ်းၵႂႃႇသူင်ႇထိုင်ၼႃႈႁွင်ႈၼႆၶႃႈၼႃႇ။ ၼႃႈႁွင်ႈၵေႃႈဢမ်ႇၸႂ်ႈၼႂ်းႁွင်ႈၵမ်းလဵဝ်ၼႆၶႃႈၼႃႇ။ တေမီးၵူၼ်းပႂ်ႉႁပ်ႉ ၶူဝ်းႁဝ်းတီႈဢၼ်တေၵႂႃႇသူင်ႇႁဝ်းၼႃႇၼေႃႈ။ ပေႃးမိူဝ်ႈႁဝ်းတေမိူဝ်းၶိုၼ်းၼႆၵေႃႈ တေမီးၵူၼ်းၵႂႃႇႁပ်ႉ ထူင်သိူဝ်ႈၶူဝ်းႁဝ်းၼႆၵေႃႈ ဢဝ်ၶိုၼ်ႈမႃးပၼ်တၢင်းၼိူဝ်ၼႆႉၼႆၶႃႈၼႃႇ။ ဢမ်ႇလူဝ်ႇမႆႈၸႂ်တီႈဢၼ်လူဝ်ႇယုၵ်ႉသိူဝ်ႈၶူဝ်းၶႃႈ။ ပေႃးမႃးထိုင်ၵႃႈတီႈတၢင်းလူင်းၵႂႃႇယဝ်ႉၼႆတႄႉ ၵူၼ်းပႂ်ႉၵေႃႈ သွင်သၢမ်ၵေႃႉ ပႂ်ႉႁပ်ႉထူင်ယဝ်ႉၶႃႈၼႃႇ။ ၶဝ်တေႁိဝ်ႈၵႂႃႇထိုင်ၼႂ်းႁွင်ႈၵမ်းလဵဝ်ၼႆၶႃႈ။ သင်ဝႃႈတႆးၵေႃႉၶဝ်မႃးလႄႇၵၢၼ်ၸၼပူႇရီႇၼႆၵေႃႈ ၼႄႉၼမ်းဝႃႈမႃးၼွၼ်းၵႃႈၼႆႉတူၺ်းၶႃႈၼႃႇ။ ႁၢင်ႈလီၼႃႇၼႆၶႃႈ။ ယူႇၼႂ်းၶိူၼ်ႇသီၼၶရိၼ်ႇၶႃႈၼႃႇ။ ႁွင်ႈၼွၼ်းႁဝ်းၵေႃႈ ႁဝ်းမႃးၸွင်ႇဝႆႉၼႂ်းၶိူၼ်ႇၼႂ်းၼမ်ႉၼႆႉၼႆၶႃႈၼႃႇ။ ပၼ်ႇယႃႇၵၢတ်ႇၼႆႉတႄႉ ၶႅမ်ႉဢဝ်ၶႅမ်ႉဢဝ်ၼႆၶႃႈၼႃႇ။ လူမ်းၼႆႉတႄႉ ယဵၼ်ဝိဝ်းဝိဝ်းဢဝ်ၶႃႈ။ သင်ၽႂ်သူၼ်ၸႂ် ၶႂ်ႈမႃးၽၵ်းၵႃႈၼႆႉၼႆၵေႃႈ ၸိုဝ်ႈရီႇသွတ်ႉၵႃႈၼႆႉၵေႃႈ ႁွင်ႉဝႃႈ လိပ်ႉလဵတ်ႉၵၢၼ်ႇရီႇသွတ်ႉၼႆၶႃႈၼႃႇ။ ယူႇၵၢၼ်ၸၼပူႇရီႇၶႃႈ။ လဵၼ်ႈၼမ်ႉၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၶွင်လဵၼ်ႈၼႂ်းၼမ်ႉၵေႃႈ မီးတင်းၼမ်ၼႆၶႃႈၼေႃႈ။ ရီႇသွတ်ႉၵႃႈၼႆႉၵေႃႈ တေမီးပၼ်ဢႃႁၢၼ်ၼႆၶႃႈၼေႃႈ။ ၵၢင်ၶမ်ႈ ယဝ်ႉၵေႃႈ ၵၢင်ၼႂ်ၼႆၶႃႈ။ ပေႃးဢမ်ႇၶႂ်ႈၼွၼ်းၼႂ်းၼမ်ႉၼႆႉၼႆၵေႃႈ တေမီးတၢင်းၼိူဝ်ၵေႃႈ တေမီးႁွင်ႈႁႂ်ႈၼွၼ်းၼႆၶႃႈၼေႃႈ။ ရႃးၶႃးမၼ်းၵေႃႈ တေထုၵ်ႇၵႂႃႇတၢင်းတႂ်ႈၼႆႉၼႆၶႃႈ။ တၢင်းတႂ်ႈၼႆႉၵေႃႈ တေၵႆတၢင်းၼိူဝ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးႁဝ်းၶဝ်ႈမႃးၸမ်တေထိုင်ၼႃႈႁွင်ႈႁဝ်းၼႆၵေႃႈ တေမီးမေႃႇပႃၼႆၶႃႈၼေႃႈ။ မေႃႇပႃၶမ်း ယဝ်ႉၵေႃႈ ၾင်ႇၼႆႉၵေႃႈ တေပဵၼ်ပႃငိုၼ်းပႃၶမ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းတေဢွၼ်တႆးၵေႃႉၶဝ် ၶဝ်ႈၵႂႃႇတူၺ်းၼႂ်းႁွင်ႈၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ တူၺ်းဢဝ်တၢင်းၼွၵ်ႈၼႆႉၵေႃႈ ၶႅမ်ႉၼႃႇယဝ်ႉၼႆၶႃႈၼေႃႈ။ ႁွင်ႈၶဝ်ၼႆႉ လႆႈၸတ်းဝႆႉၼႆႉ လႆႈႁၢင်ႈလီဝႃႈႁၢင်ႈလီယဝ်ႉၼႆၶႃႈၼေႃႈ။ တၢင်းၼႂ်းၵေႃႈ တေပဵၼ်ႁိုဝ် မႃးတူၺ်းၸွမ်းၵၼ်ၼႆၶႃႈၼႃႇ။ ႁွင်ႈၼႆႉ ၶဝ်တေသၢင်ႈပဵၼ်မႆႉလၢႆလၢႆၼႆၶႃႈၼေႃႈ။ ၼိုင်ႈလင်ၼႆႉ ၶဝ်တေၵၼ်ႈႁေ ႁဵတ်းပဵၼ်သွင်ႁွင်ႈၼႆၶႃႈ။ ပေႃးၶဝ်ႈမႃးတၢင်းၼႂ်းယဝ်ႉတႄႉ လူႁၢင်ႈလီဝႃႈႁၢင်ႈလီယဝ်ႉၼႆၶႃႈ။ မီးသူဝ်ႇၾႃႇႁႂ်ႈၼင်ႈလဵၼ်ႈႁႂ်ႈၼႆၶႃႈၼႃႇ။ ယဝ်ႉၵေႃႈ မီးတၢင်းၼိုင်ႈထႅင်ႈၸၼ်ႉၼႆၶႃႈၼႃႇ။ တၢင်းၼိုင်ႈၵေႃႈ တေမီးဢႄးထႅင်ႈတူင်ႇ ႁႂ်ႈၵေႃႈမီးတီႈၼွၼ်းၼႆၶႃႈ။ ၼိုင်ႈႁွင်ႈၼႆႉ ၶဝ်တေပၼ်ၽၵ်းဝႆႉတႃႇသွင်ၵေႃႉၼႆၶႃႈၼႃႇ။ ပေႃးႁဝ်းတိူဝ်းမႃးထႅင်ႈၵေႃႉၼႆၵေႃႈ ႁဝ်းလႆႈပၼ်ၵၢင်ထႅင်ႈၵေႃႈ 1,500 ၼႆၶႃႈၼႃႇ။ ၼိုင်ႈႁွင်ႈၼႆႉၵေႃႈ ယူႇတီႈ 4,000 ပၢႆၼႆၶႃႈၼႃႇ။ 4,000 ၵဝ်ႇၸိူဝ်းၼႆႉ ပေႃးဝႃႈသဝ်ဢႃးတိတ်ႉၼႆၵေႃႈ မွၵ်ႈ 5,000 ၸိူဝ်းၼႆႉ 6,000 ၸိူဝ်းၼႆႉၼေႃႈ။ ပေႃးဝႃႈႁဝ်းမႃးႁၼ်ၼႂ်းႁွင်ႈႁေၵေႃႈ မႃးတူၺ်းဝိဝ်းတီႈဢၼ်ၶဝ်ႁဵတ်းဝႆႉၵေႃႈ တၢင်းၵိၼ်ၸိူဝ်းၼႆႉၼႆၵေႃႈ မၼ်းၵေႃႈၶုမ်ႉယူႇၶႃႈၼႃႇ။ ၵိုင်ႇတၢၼ်ႇၵၢင်ႈၵႃႈတီႈဢၼ်ၶဝ်တင်ႈဝႆႉၼႃႇၼေႃႈ 4,000 ပၢႆၼႆၶႃႈၼႃႇ။ ယဝ်ႉၵေႃႈ 4,000 ပၢႆၼႆႉ ဢမ်ႇလူမ်ပႃးၵေႃႉထီႉသၢမ်ၶႃႈၼႃႇ။ ၵေႃႉထီႉသၢမ်ၼႆႉ လႆႈၸၢႆႇထႅင်ႈ 1,500 ၼႆၶႃႈ။ ယဝ်ႉၵေႃႈ တေမီးဢၢင်ႇဢၢပ်ႇၼမ်ႉပၼ်ၸိူင်ႉၼႆၶႃႈၼႃႇ ၶႅမ်ႉၼႃႇၼႆၶႃႈ။ ယဝ်ႉၵေႃႈ တေမီးဝိဝ်း ပေႃးဝႃႈတၢင်းႁဝ်းဢွၵ်ႇမႃးတၢင်းၼႆႉၼႆၵေႃႈ ႁၼ်ဝိဝ်းၶဝ်ၶႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းႁွင်ႈ လဵဝ်ႁဝ်းမႃးရီႇဝိဝ်းၼႄၼႂ်းႁွင်ႈၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၼႂ်းႁွင်ႈ မီးၸၼ်ႉသွင်ၶႃႈ။ ဢၼ်ၼႆႉပဵၼ်ၸၼ်ႉသွင် ၼႆႉတၢင်းတႂ်ႈၶႃႈၼေႃႈ မီးသွင်ၸၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်တူႈယဵၼ် ၼမ်ႉၶဝ်ၵေႃႈ တေထႅမ်သၢမ်ၶူတ်ႇ လႄႈၵေႃႈ တင်းမီးပႃးၼမ်ႉဢလူမ်ႇၶႃႈၼႃႇ။ လႄႈၵေႃႈ မီးၶိူင်ႈသူင်ၵႃႇၾႄး ပေႃးဝႃႈၼႆႉ ႁူႉလွၵ်းလၢႆးမၼ်းၼႆၵေႃႈ တေမီးၸေႈပၼ်ၸိူင်ႉၼႆၶႃႈၼႃႇ မီးလွၵ်းလၢႆးမၼ်းၶႃႈ။ လႄႈၵေႃႈ ဢၼ်ၼႆႉ ၶွင်ၵိၼ် မၢၵ်ႇတုမ်ႇမၢၵ်ႇတႅပ်းၶႃႈၼႃႇ။ ၼႆႉ ဢၼ်ၼႆႉၵေႃႈပဵၼ်ၽူဝ်ႇ လႄႈၵေႃႈ မီးၶဝ်ႈမုၼ်း လႄႈၵေႃႈမီး ၼႆႉ ဢၼ်ၼႆႉၵေႃႈ တေပဵၼ်ဢႃႇလူးၽူဝ်ႇ လႄႈၵေႃႈ မီးၼမ်ႉထႅင်ႈသွင်တဝ်ႈၶႃႈၼႃႇ။ လႄႈၵေႃႈမီး ဢၼ်ၼႆႉပဵၼ်ဢီႈသင်ၶႃႈ တူၺ်းၵူႈမဵဝ်းၶႃႈၼႃႇ။ ဢၼ်ၼႆႉတေပဵၼ် ဢူဝ်ႈ ဢၼ်ၼႆႉပဵၼ်ယိူၵ်ႈသႂ်ႇၼမ်ႉၶႅင် လႄႈၵေႃႈ မေႃႈၼမ်ႉႁွၼ်ႉၶႃႈၼႃႇ။ လႄႈၵေႃႈ မီးတီႉၶျူႉပၼ် ဢၼ်ၼႆႉ သင်ဝႃႈ ၶႂ်ႈသင်ႇဢႃႁၢၼ်ၼႆၵေႃႈ သင်ႇမႃးလႆႈၶႃႈၼႃႇ ၵၢင်ၶိုၼ်းၶႃႈၼႃႇ ၵေႃႈတွင်ႈမႆႈထႅမ်။ လႄႈၵေႃႈ မီးထူဝ်းရသပ်း ဢူၺ်း မီးရွင်ႇထဝ်ႉႁႂ်ႈသႂ်ႇလူၺ်ႈ။ ဢၼ်ၼႆႉၵေႃႈ တေပဵၼ် ၽႃႈ လႄႈၵေႃႈ ၵႅဝ်ႈၼမ်ႉသွင်ဢၼ် လႄႈၵေႃႈ ဢၼ်ၼႆႉၵေႃႈ တေပဵၼ် ၸႅဝ်ႇဢၢပ်ႇၼမ်ႉ ႁႄႉၵေႃႈ ယႃႈသၢႆႇၽူမ် ယဝ်ႉၵေႃႈ ၶရိမ်းၼူတ်ႈၽူမ်ၶႃႈၼႃႇ။ ႁႄႉၵေႃႈ ဢၼ်ၼႆႉၵေႃႈ တေပဵၼ် ၶျွင်ႈထီႇဝီႇ ယဝ်ႉၵေႃႈ မီးယႃႈၵၼ်ယုင်းပၼ် ယဝ်ႉၵေႃႈ ရီႇမူတ်ႉဢႄး ဢူၺ်း မီးတူႈသဵပ်ႇႁႄႉ ယဝ်ႉၵေႃႈမီး ဢၼ်ၼႆႉ တၵႃႇယၢင်ႇၵေႃႈ ဢမ်ႇႁူႉၼေႃႈ ၶဝ်ပၼ်ၼႆႉ ဢူၺ်း ช้อนชาม ไม่มี เนี่ย ถ้าสั่งอาหารเนี้ย สั่งมากินในห้อง มันจะมีถ้วยชามให้ด้วยอะ ยกตะกร้ากลับไป บอกรีโมทแอร์อยู่ไหนอะ ဢူၺ်း တူႈသဵပ်ႇ ဢၼ်ၼႆႉၵေႃႈ တေပဵၼ် ที่เป่าผม นี่มีชุดนอนด้วย พี่แจ็คเป็นไงล่ะ ตอนเย็นต้องใส่ชุดนอนแล้วสิ เนี่ย ชุดนอนไม่ได้นอนอะ လႆႈၽႃႈၸဵတ်ႉတူဝ်ၸိူင်ႉၼႆၶႃႈၼႃႇ။ ไหนวะ เขาเมื่อกี้บอกว่าไอ้ ห้องน้ำกับห้องอาบน้ำมันแยก รีโมทแอร์อยู่ไหนอะ นี่ ဢေႃႈ ၼႂ်းႁွင်ႈဢၢပ်ႇၼမ်ႉ ဢေႃႈ တၢင်းၼႂ်းၼႆႉၵေႃႈ တေမီးသပျႃးသၢႆႇႁူထႅင်ႈၶႃႈၼႃႇ သၢမ်မဵဝ်း သၢမ်တဝ်ႈ။ ဢၼ်ၼႆႉလၢင်ႉၼႃႈ ယဝ်ႉၵေႃႈ ၼႆႉပဵၼ်ႁွင်ႈၼမ်ႉ หรูมากเลย แล้วก็ เปิดแอร์เบอร์ 16 เลย รีโมทอยู่ไหนอะ หรูมากเลยอะ ต้องไปแช่น้ำแล้ว ไม่ไหวแล้ว ต้องไปแช่น้ำแล้ว ဢၼ်ၼႆႉၵေႃႈ လႅတ်ႇပေႃးမႆႈႁႅင်းႁႄႉၵေႃႈ ႁဝ်းမႃးပဵၼ်သိူဝ်ႈၶူဝ်း ႁဝ်းတေၵႂႃႇၽၢႆးႁိူဝ်းၼႆၶႃႈၼႃႇ။ ၵႃႈၼႆႉၵေႃႈ တေမီးႁိူဝ်းဝႆႉပၼ်ၽၢႆးလဵၼ်ႈႁႄႉၶႃႈ။ ပေႃးဝႃႈၶဝ်ႁႂ်ႈၶျႅၵ်ႉဢိၼ်ႇၼႆႉ ဝၢႆး 2 ၼႆၶႃႈၼႃႇ။ ပေႃးဝႃႈဢွၵ်ႇတႄႉ မွၵ်ႈၶျႅၵ်ႉဢဝ်ႉၵေႃႈ ဢွၵ်ႇမွၵ်ႈထဵင်ႈၼႆၶႃႈၼေႃႈ။ ၶဝ်ႁႂ်ႈဢွၵ်ႇထဵင်ႈၶႃႈ။ ၵေႃႈတေမီးသိူဝ်ႈၸူးၶျိပ်ႉပၼ်ၼႆၶႃႈၼႃႇ။ ႁႄႉၵေႃႈ ႁႂ်ႈလူင်းလဵၼ်ႈၼမ်ႉလႆႈၼႆၶႃႈ။ ယဝ်ႉၵေႃႈ ၽၢႆးႁိူဝ်းလဵၼ်ႈလႆႈၶႃႈၼႃႇ။ သင်ဝႃႈမီးပႃးလုၵ်ႈဢွၼ်ႇၼႆၵေႃႈ ဢွၼ်ၵႂႃႇလဵၼ်ႈၶွင်လဵၼ်ႈတၢင်းၼႃႈႁွင်ႈၵေႃႈလႆႈၼႆၶႃႈၼႃႇ။ ၵႃႈၼၼ်ႉၵေႃႈ တေမီးဝႆႉပၼ်ၶွင်လဵၼ်ႈလုၵ်ႈဢွၼ်ႇၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ သမ်လပ်းၵူၼ်းလူင်ၸိူဝ်းၼႆႉၵေႃႈ မီးယူႇၼႆၶႃႈ။ ဢၼ်ၼႆႉၵေႃႈ လႅတ်ႇတိူဝ်ႉမႆႈယူႇၼႆၶႃႈၼေႃႈ။ မွၵ်ႈဝၢႆး 3 ၸိူဝ်းၼႆႉယဝ်ႉၼႆၶႃႈၼေႃႈ။ ၵေႃႈဝႃႈ ၵႂႃႇၽၢႆးႁိူဝ်းၵၼ်လဵၼ်ႈၶႃႈၼေႃႈ။ ဢမ်ႇၵူဝ်လမ်ဢဝ်ၶႃႈ ၶႂ်ႈၽၢႆးႁိူဝ်း တႄႇဝႃႈ ဢမ်ႇပႆႇမီးၽႂ်မႃးၽၢႆးၵၼ်ၶႃႈၼႃႇ။ ပေႃးဝႃႈလႅတ်ႇမၼ်းၵေႃႈ တိူဝ်ႉႁႅင်းၼႆၶႃႈၼေႃႈ။ ပေႃးၶဝ်မႃးၽၢႆးၵၼ်ၵေႃႈ ဢၢတ်ႇၸႃႇၵၢင်ၶမ်ႈ ၵၢင်ဝၼ်းတူၵ်းၸိူဝ်းၼႆႉၼေႃႈ ၸမ်တေတူၵ်းၸိူဝ်းၼႆႉ ၶဝ်ၸင်ႇၽၢႆးၵၼ်ၶႃႈ။ ယဝ်ႉႁဝ်းမႃးၼႆႉၵေႃႈ ပေႃးမီးၸူင်ၶႃႈၼေႃႈ ႁဝ်းၵေႃႈမႃးလိုဝ်ႈႁႄႉၵေႃႈ မႃးၽၢႆးႁိူဝ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢၵ်ႇလႅတ်ႇၵႂႃႇလဵၼ်ႈၵၼ်ၼေႃႈၶႃႈ။ ဢဝ်ဝႃႈ ပႂ်ႉႁႂ်ႈႁူမ်ႈဢိၼ်ႇ ၸင်ႇၵွႆႈၵႂႃႇၽၢႆးႁိူဝ်းၵၼ်လဵၼ်ႈၼႆၶႃႈၼေႃႈ။ ယဵၼ်လႄႈ ၶႂ်ႈလဵၼ်ႈၼမ်ႉၼႃႇၵေႃႈ ဢွၼ်ၵၼ်ၵႂႃႇၽၢႆးႁိူဝ်းၵၼ်ယဝ်ႉၶႃႈ။ လႅတ်ႇမႂ်ႇမႂ်ႇၵေႃႈ ၽၢႆးတင်းမႂ်ႇမႂ်ႇယဝ်ႉၶႃႈၼေႃႈ။ သင်ဝႃႈတေၽၢႆးႁိူဝ်းၼႆၵေႃႈ ၶဝ်တေမီးတီႈၵၼ်ႈဝႆႉ ႁၢမ်ႈဢွၵ်ႇၵႂႃႇတၢင်းၼွၵ်ႈ ႁၢမ်ႈၵႂႃႇၵႆၼႃႇၼေႃႈ။ ၶဝ်တေၵၼ်ႈဝႆႉၶႃႈ။ ပေႃးၵႂႃႇၵႆၵေႃႈ ၼမ်ႉဢမ်ႇလိုၵ်ႉၼႃႇၼေႃႈ။ ပေႃးပဵၼ်ဢီႈသင်မႃးၼႆၵေႃႈ ၶဝ်တေဢမ်ႇ รับผิดชอบ ၼႃႇၼေႃႈ။ ၶဝ်ၵေႃႈၵၼ်ဝႆႉ ႁႂ်ႈႁဝ်းလဵၼ်ႈလႆႈ ၼႂ်းဢၼ်တီႈၶဝ်ၵၼ်ဝႆႉၼႆႉၵူၺ်းၶႃႈ။ မိူဝ်ႈၸဝ်ႉၸဝ်ႉတေမႃးတႄႉၵေႃႈဝႃႈ ၵႃႈၼႃႇ ပေႃးၶႂ်ႈမႃးၵႃႈႁိုဝ်ၶႃႈၼေႃႈ။ ပေႃးမႃးႁၼ်ဢဝ်တႄႉ ဢႃႈလူဝ်း ၶႅမ်ႉဢဝ်ၶႅမ်ႉၶႃႈၼႃႇ ၵိုင်ႇတၢၼ်ႇတင်းၵႃႈမၼ်းၼႃႇၼႆၶႃႈၼေႃႈ။ တၢင်းႁၢင်ႈလီၼႆႉတႄႉ လၢတ်ႈပေႃးဢမ်ႇၶႂ်ႈလႆႈဢဝ်ၶႃႈၼေႃႈ။ ဢဝ်တႃတူၺ်းဢဝ်ၼႆႉတႄႉ ႁၢင်ႈလီဝႃႈႁၢင်ႈလီဢဝ်ၶႃႈၼေႃႈ။ ပေႃးဢမ်ႇၶႂ်ႈမိူဝ်းဢဝ်ၶႃႈ။ သင်ပဵၼ်လႆႈတႄႉ ၶႂ်ႈယူႇ 2-3 ဝၼ်းၶႃႈၼေႃႈ။ ပေႃးၵႃႈၼႆႉၼႆႉတႄႉ လူမ်းယဵၼ်လီၼႃႇၼႆၶႃႈၼေႃႈ။ ပေႃးမႆႈႁႅင်းၼႆၶႃႈ။ ယဝ်ႉၵေႃႈ လူမ်းၽတ်ႉဢၢႆၼမ်ႉမႃးၼႆၵေႃႈ ယဵၼ်ဝႃႈယဵၼ်ယဝ်ႉၼႆၶႃႈၼႃႇ။ ว้าว สวยมากเลยอะ ဢၼ်ၼႆႉတေပဵၼ်ၶိုင်ႈၵၢင်ၶမ်ႈၶႃႈၼႃႇ။ ၼႆႉ บรรยากาศตอนกลางค่ำ กลางค่ำก็แบบ เป็นค่ำแห้งเลย ဢၼ်ၼႆႉၵေႃႈ เตรียมตัว တေၵႂႃႇၵိၼ်อาหาร ไปกินอาหารเย็นกันน่ะ อาหารเช้า อาหารเย็น เสื้อเดิม ไปกินอาหารกันข้างบนนู่น ก็กลางวันก็ขึ้นไปกินที่เดิม แต่ว่าจะเป็นจันทร์ตั้งใจค่ะนะ ก็กลางวันนั่นบุฟเฟ่ต์ตอนชั้นบน อันนี้ค่ะ ถ้ามืดกว่านี้น่าจะสวยนะ เพราะเขาเปิดไฟสว่างหมดเลย ค่ะ ၶွင်ၵိၼ်ၼႆႉတႄႉ ယၢင်ႇၵႃႈ လူင်းႁႅမ်းႁႃႈတၢဝ်းၶႃႈၼႃႇ။ ၵူႈၵေႃႉ ၶွင်ၵိၼ်ၼႆႉတႄႉ ၼမ်ဝႃႈၼမ် မီးၸေႈဝႃႈမီးၸေႈ မီးၵူႈမဵဝ်းၼႆၶႃႈၼႃႇ။ သူမ်ႈတမ်ၸိူဝ်းၼႆႉ ၶွင်ဝၢၼ်ၸိူဝ်းၼႆႉ ၶျႃႇၽူႈမႃႇလႃႇၸိူဝ်းၼႆႉ ပိင်းယၢင်ႇ ပႅပ်ႇဝႃႈ လုၵ်ႈၶျိၼ်း ၵူႈမဵဝ်းဢႃႉၶႃႈ ၵူႈၵေႃႉ မီးၸေႈဝႃႈမီးၸေႈၼႆၶႃႈၼေႃႈ။ ၵိၼ်ပေႃးဢမ်ႇၸေႈလႆႈၶႃႈၼႃႇ။ ဢၼ်ႁဝ်းၵိၼ်ၼႆႉၵေႃႈ ႁဝ်းတေလိူၵ်ႈၵိၼ်ဢၼ်တီႈႁဝ်းၵဵင်ႈၵူၺ်းၼႆၶႃႈၼေႃႈ။ တင်းၼမ်ၼႆႉတႄႉ ၵိၼ်ပေႃးဢမ်ႇၸေႈမဵဝ်းမၼ်းၼႆၶႃႈၼေႃႈ။ တေထၢႆႇၼႄ ၵူႈမဵဝ်းၵေႃႈ ဢႃႇၼႃႇပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢၢႆဢိတ်းၵေႃႈ ဢမ်ႇပေႃးႁတ်းထၢႆႇၼႃႇၼေႃႈ။ ၵွပ်ႈၼၼ်လႄႈ လႆႈထၢႆႇၼႄ တီႈဢၼ်ႁဝ်းၼင်ႈၵိၼ်ၼႆၶႃႈၼေႃႈ။ ဢၼ်တီႈႁၼ်ၼႆႉၵေႃႈ ဢၼ်ဢႄႇမၼ်းၼႆၶႃႈၼေႃႈ။ လုၵ်ႉၵႂႃႇဢဝ်ၵိၼ်လၢႆလႄႈယဝ်ႉၼႆၶႃႈၼႃႇ။ ယဝ်ႉၵေႃႈ ဢႃႁၢၼ်ၵႃႈၼႆႉၼႆႉၵေႃႈ ဢလွႆႇၼႃႇၼႆၶႃႈၼႃႇ။ ဝၢၼ်ဝႃႈဝၢၼ်ယဝ်ႉၼႆ ၶဝ်ႁဵတ်းဝႆႉလီၼႃႇၼႆၶႃႈၼေႃႈ။ ယဝ်ႉၵေႃႈ တေမီးၽၼၵ်ႉငၢၼ်းၶဝ် သိူပ်ႇပၼ်ၸိူဝ်းၼႆႉၵေႃႈ လႆႈၼႆၶႃႈၼေႃႈ။ ႁဝ်းၵေႃႈ ၵႂႃႇသင်ႇဢဝ် ႁဝ်းတေဢဝ်ဢီႈသင်ၸိူဝ်းၼႆႉၵေႃႈ ၵႂႃႇသင်ႇဢဝ်ၶႃႈၼႃႇ။ ၶွင်ဝၢၼ်ၸိူဝ်းၼႆႉၵေႃႈ ပဵၼ်ဢၼ်လီဢၼ်ဝၢၼ်မၼ်းလၢႆလၢႆၶႃႈ။ ၶုမ်ႉရႃးၶႃးမၼ်းယူႇၼႆၶႃႈၼေႃႈ။ ဢမ်ႇၽိတ်းဝၢင်းၶႃႈ ပေႃးမႃးၵၼ် မႂ်ႇသုင်ၶႃႈ။ ဢၼ်ၼႆႉပဵၼ်ၸူင်ႈၵၢင်ၼႂ်ၼႆၶႃႈၼေႃႈ။ 6 မူင်းပၢႆယဝ်ႉၶႃႈ။ ႁဝ်းတေမႃးၸႄႈၼမ်ႉၵၼ် ႁဝ်းမႃးတီႈၾွင်ၼႆႉ။ ဢၼ်ၼႆႉ မိူဝ်ႈဝႃးႁဝ်းသိုဝ်ႉမႃးၼႆႉၵွၼ်ႇၼႆႉ မႃးတီႈၾွင်ၼႆႉ ဢၢင်ႇၼႆႉ ၸႄႈၼမ်ႉတဵမ်ၸဝ်ႉၶႃႈ။ မႃးၸႄႈၵၼ်ၶႃႈ။ ဢဝ်ဝႃႈၶိုၼ်ႈဝႆႉၼႃႇ။ ปล่อยไปทั้งลูกเลยอะ เสียงดังไหม เธอว่าเสียงดัง ดัง บึ้ม อย่างนี้แหละ จะโดนน้ำ โอ้ ดูดิ เปิดน้ำ เปิดน้ำพุ พังไงอะ